မင်္ဂလာပါ။ ဒီနေ့တော့ ရုရှားက တရုတ်စကားပြောပေါ့နော်။ ရုရှားနေ့စဉ်နဲ့အမျှ ပြောနေကြတဲ့ တရုတ်စကားပြော အတိုအထွာလေးတွေနဲ့ ပတ်သက်ပြီးတော့ ရုရှားပြောသွားမှာ ဖြစ်ပါတယ်။ ရုရှားက စတင်ပေးမယ်ဆိုတာထက်ပေါ့နော်၊ ရုရှား ဒီစကားလုံးတွေက အလွတ်ကျက်ထားလို့ရပါတယ်။ ရုရှား နေ့စဉ်ဘဝမှာ ယူပြီးတော့ သုံးမယ်ဆိုရင်လည်း သုံးလို့ရပါတယ်။ အဲ့တော့ ပထမပုံလေးမှာဆိုရင် ကောင်ကလေးက မင်္ဂလာပါလို့ နှုတ်ဆက်ချင်တဲ့အခါ 你好၊ 你好၊ 你好 ဒီလို ပြောပါတယ်။ ကောင်မလေးက ပြန်ပြီးတော့ 你好။ အဲ့တော့ ရုရှား တစ်ခုခု တစ်ယောက်ယောက်က ကိုယ့်ကို 你好 လို့ ပြောရင် ကိုယ်ကလည်း 你好၊ မင်္ဂလာပါလို့ ပြန်ပြီးတော့ နှုတ်ဆက်ရမယ်နော်။ တကယ်လို့ ကိုယ်က တစ်ယောက်ယောက်ကို မင်းနေလို့ကောင်းရဲ့လားလို့ မေးချင်ရင် 你好吗၊ 你好吗၊ 你好吗 ဒီလိုမျိုး မေးပါတယ်။ အဲ့တော့ ကိုယ်ကလည်း နေလို့ကောင်းပါတယ်၊ အဆင်ပြေပါတယ် ဒီလို ပုံစံမျိုး ပြန်ဖြေချင်ရင် 我还好၊ 我还好၊ 我还好 ဒီလိုမျိုး ပြန်ပြောလို့ရပါတယ်။ တကယ်လို့ ကိုယ်က တစ်ယောက်ယောက်ကို မင်းရဲ့နာမည် ဘယ်လိုခေါ်လဲလို့ မေးချင်တဲ့အခါ 你叫什么၊ 你叫什么၊ 你叫什么 ဒီလို ပြောလို့ရပါတယ်။ အဲ့တော့ ကိုယ်ကလည်း ကျွန်တော်ရဲ့နာမည်ကတော့ ဒီလို ဒီလို ခေါ်ပါတယ် ဆိုပြီးတော့ ပြန်ဖြေချင်ရင် 我叫李小龙၊ 我叫李小龙၊ 我叫李小龙။ ကျွန်တော့်နာမည် လီရှောင်လုံလို့ ခေါ်ပါတယ်။ အဲ့ဒီ လီရှောင်လုံရဲ့ နေရာမှာ ရုရှားတို့ ကိုယ့်ရဲ့ နာမည်ကို အစားထိုးလို့ရပါတယ်။ 我叫 မဘယ်သူဘယ်သူ ပေါ့နော်၊ စသဖြင့်ပါ။ ဢေႃႈၶႃႈ ၼႆႉတေပဵၼ် မိူၼ်ၸိူင်ႉဝႃႈ ႁဝ်းထၢမ်သူပဵၼ် ၵူၼ်းၶိူဝ်းလႂ်ၼႆၶႃႈၼေႃႈ၊ ၵူၼ်းၶိူဝ်းလႂ်ၼႆၶႃႈ။ 你是哪国人၊ 你是哪国人၊ 你是哪国人 သူပဵၼ်ၵူၼ်းၶိူဝ်းလႂ်ၼႆၶႃႈၼေႃႈ။ 我是中国人၊ 我是中国人၊ 我是中国人 ႁဝ်းပဵၼ်ၵူၼ်းၶိူဝ်းၶႄႇၼႆၶႃႈၼေႃႈ။ ၶဝ်ပဵၼ်ၵူၼ်းၶိူဝ်းၶႄႇၼႆၶႃႈဢေႃႈ။ ဢေႃႈၶႃႈ သိုပ်ႇတူၺ်းၸွမ်းၵၼ်ထႅင်ႈဢၼ်ၼိုင်ႈၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 你家在哪儿 ႁိူၼ်းသူယူႇတီႈလႂ်ၼႆၶႃႈၼေႃႈ။ 你家在哪儿၊ 你家在哪儿 ႁိူၼ်းသူယူႇတီႈလႂ်ၼႆၶႃႈၼေႃႈ။ ၶိုၼ်းတွပ်ႇၶႃႈဝႃႈ 我家在北京၊ 我家在北京၊ 我家在北京 ၼႆၶႃႈၼေႃႈ။ ဢေႃႈၶႃႈ ႁိူၼ်းၶႃႈယူႇတီႈမိူင်းပဵၵ်ႉၵိင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းယူႇတီႈယၢင်ႇၵုင်ႇ ဢမ်ႇၼၼ်ၵေႃႈ ယူႇတီႈမၼ်းတလေးၼႆ ႁဝ်းယူႇတီႈတွင်ႇၵျီးၼႆၼႆၵေႃႈ ႁဝ်းၵေႃႈဝႃႈ 我家在တောင်ကြီး ၼႆၵေႃႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉသမ်ႉ တေလၢတ်ႈၼႄဝႃႈ 这是我爸爸 ဢၼ်ၼႆႉပဵၼ်ပေႃႈၶႃႈဢေႃႈ ၼႆၶႃႈၼေႃႈ။ 这是我爸爸၊ 这是我爸爸 ဢၼ်ၼႆႉပဵၼ်ပေႃႈၶႃႈဢေႃႈ ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈတေဝႃႈ 那是我妈妈၊ 那是我妈妈၊ 那是我妈妈 ဢၼ်ၼႆႉပဵၼ်မႄႈၶႃႈဢေႃႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။